ၶႃႈဢေႃႈ ၶႃႈဢေႃႈၼႆ။ ပီႈၼွင်ႉၸိုင်သူးတွင်း မိူင်းယႃႈၸဵမ်လႆႈ ၶဝ်သႂ်ၼူၼ်းထူၼ်း ဢသၢၵ်ႈၼွၼ်းၶွင်လဵပ်ႈတၢင်း တဵင်ႈတၢင်းတူဝ်။ ပီႈလႄႈၼွင်ႉသွင်လၢတ်ႈဢေႃႈ ပီႈဢိူၺ်း။ ယိင်းၼွင်ႉၵူၼ်းလႆႈပဵၼ် တွၼ်ႈၽူဝ်ပိူၼ်ႈမႃးၵိုမ်းၵဝ်ႇ ပွႆႇပၼ်ႁဝ်းၼေႃႈ ႁၵ်ႉပီႈပၼ်ၼႃႇ။ ၸိူင်ႉၼၼ်တႄႉ ယႃႇထၢင်ႇယဝ်ႉ ၼွင်ႉယိင်းၼႃႇ။ ပီႈၸဵမ်မိူဝ်ႈမျၢတ်ႈတႄႉ ၼွင်ႉပီႈ ယိၼ်းၶၢဝ်ႇ လဝ်ႈလင်သၢႆတၢင်း ပီႈၸၢႆးၽႃႉလင်ၼၼ်ႉ ပေႃးၸွတ်ႇလၢႆမိူင်း ၶႃႈၼႆႉလၢႆမိူင်း။ ၶႃႈမႃးယုမ်ႇထိုင်လီပျူႇဢီႇၸဝ်ႈ ယိင်းၼွင်ႉၼၢင်းသူးတွင်း မုင်ႈမွင်းပေႃးလီမႃးႁုပ်ႈၺႃးတေႃႇ မွၵ်ႇၼေႃႇဢွၼ်ႇ ၵေႃႈပိူၼ်ႈလီမႃးႁၼ်ဢေႃႈ ပီႈၼွင်ႉ ပီႈၼွင်ႉၼႆႉ။ လွင်ႈၼႆႉ ပီႈၸၢႆးၽႃႉလင်ၼေႃႈၸဝ်ႈ ဢမ်ႇပီႈၸၢႆးတၢင်း ၸၢႆးလင်ပီႈယႃႇႁွင်ႇ သူၼွင်ႉယိင်းၵႂႃႇပႆယၢင်ႈၸွမ်း သူလႄႈႁၵ်ႉဢိူဝ်ႈ။ ပီႈၸၢႆးၼႆႉ ပီႈဢမ်ႇလၢတ်ႈၼႃႇ။ ၸူမ်းတီႈဢေႃႈ ပီႈဢိူၺ်း။ ၸၢႆးဢိူၺ်း ပဵၼ်ၸိူဝ်းၵေႃႈ တိုၵ်ႉယူႇပီႈၼႃႈ ဢဝ်ၵမ်ႈပႃႈၼႃႈလင် ၵေႃႈလဵၵ်ႉၼၢင်း ၽွမ်ႉပဵၼ်မႃး ၶႃႈၼႆႉပဵၼ်ၼႃႈမႃး။ ပီႈဢိူၺ်း သင်ၸိူဝ်ႉမိူၼ်ၼင်ႇ သူပူၼ်ႉၵႂၢမ်းဢၼ်ပီႈမွၵ်ႇၶႆႈ တီႈၼႆႈၶမ်ႈမႃး တေယိင်းၼွင်ႉတႄႇၸွႆႈ။ သၢႆပီႈၸဝ်ႈ ပေႃးဝႃႈယိင်းၼွင်ႉပႆႇႁူမ်ႈႁွမ်းၶွမ်ႈၸွမ်း ပီႈမိူဝ်ႈတီႈပီႈသေၼႆႉ ၵႄႈလိၵ်ႈၼမ်ၶဝ် တႅမ်ႈၼႅၼ်ႈၼႃႇ သင်ပီႈမႃးၽွမ်ႉၽႂ် တီႈၶမ်ႈတီႈယိင်းၼွင်ႉသဝ်း တွၼ်ႈမိူင်းဢႃႇၵႆ ၼေႃႈ ယႃႇပေဝႃႈမဵဝ်းၼႆၼႃႇ ႁွမ်ၼႃႇ ႁွမ်ၼႃႇၼႆႉ။ ဢေႃႈ ၼႆႉ ပီႈၸၢႆးၽႃႉၼွင်ႉၼိူဝ်ၼႆႉ ၵမ်းၼႆႉ လွင်ႈတၢင်းႁၵ်ႉဢွၼ်ႇ ၼွင်ႉမႄႈတီႈၼႆႉ လႆႈၸပ်းၼႅၼ်ႈပီႈသေယဝ်ႉလႄႈ တၢင်းႁၵ်ႉဢွၼ်ႇပီႈ ၸင်ႇတေပဵၼ်တႄႉ ဢမ်ႇပဵၼ်တႄႉ ဢၼ်ဝႃႈၼၼ်ႉ ၶိုၼ်းမွၵ်ႇလၢတ်ႈသေလႄႈ ပီႈဢိူၺ်း။ ၵေႃႈထွမ်ႇလႄႈ ၼွင်ႉယိင်းဢၼ်ၼႃႇ။ ႁူဝ်တီႈၶမ်ႈလဝ်ႈႁဝ်း တူၺ်းႁူၵူၺ်း ပိူၼ်ႈမႃးမႅၼ်ႈၸပ်းမႃးၸႂ်ၼေႃႈ။ ၼႆႉၼႆႉ မိူဝ်ႈၵႆႈၸိုင်ဝႃႈ မျႃႉတီႈၼွင်ႉဢွၼ်ႇဢီႈ တီႈပိူၼ်ႈပႆႇလႆႈပဵၼ် တူဝ်ၼိူၼ်းၵႂႃႇၼေႃႈ တူဝ်ၼႆႉ လုၵ်ႈမေးၽႂ်။ ႁဝ်းဝႃႈ ပီႈၸွင်ႇ သူၼွင်ႉပႆယၢင်ႈၸွမ်း ၽွမ်ႉႁဝ်းပီႈသေလႄႈ ၽႅဝ်လၢပ်ႈမႃးတိူင်းထုင်ႉမိူင်း တီႈၸၢႆးသၢင်ႈၼႃႈႁၢင်ႈၶမ်း ၵႅမ်ႁဵတ်းလိင်ႉလၢႆလၢႆ။ ၼႆႉၼႆႉ မၢင်ပွၵ်ႈမၢင်ၽဝ်ႇ တူဝ်ၵဝ်ႇယိင်းဢွၼ်ႇၼွင်ႉ ပၢၵ်ႇဝႃႈ မဵဝ်းၽူႈဝႃႈၸၢႆးဢွၼ်ႇ ဢၼ်ၼႆႉႁဝ်းဝႃႈ ၵႅၼ်ႇၵူဝ်ၸွၵ်းတွၼ်း ပီႈၶမ်ႈဝၼ်းၼိုင်ႈဢၢႆး။ ၸၢင်ႈလီ ပီႈဢၼ်ၼေႃႈႁဝ်းၼႆႉ မၼ်းၶဝ်ပဵၼ်ၶူးၸၢႆး ၸႅတ်ႈၸၢႆးသၢင်ႇ ႁိုဝ်တွၼ်ႈလႅၼ်ပႅတ်ႈတၢင်းလုၵ်ႈယိင်းပိူၼ်ႈႁိူၼ်းလႂ် ႁိုဝ်တွၼ်ႈလႅၼ်ပႅတ်ႈတၢင်းလုၵ်ႈယိင်းပိူၼ်ႈႁိူၼ်းလႂ် လွင်ႈတႄႉ တႄႉၼေႃႈ။ မိူၼ်ၼင်ႇသူပ်းၵႂၢမ်းမၼ်း ပီႈတႄႉ ပီႈၼၼ်ႉ သူပ်းၶႃႈဢေႃႈ ပီႈ ဢိူၺ်း။ မုၼ်သူင်လၢတ်ႈယဝ်ႉ ၼွင်ႉယိင်းၼႃႇ။ ပီႈၵေႃႈယၵ်ႉဝႃႈ ၼႃႈၽၢၵ်ႇ မၢၵ်ႇတႃၵႅမ်ၵၢင် လႅၵ်ႈၼၢင်းတႄႉ ပီႈတေသမ်ႉဢမ်ႇလွတ်ႈ မီးၵေႃႉယူႇႁူမ်ႈတၢမ်ၸႂ်ၼေႃႈ။ လႂ်လႄႈပဵၼ်ၸိူင်ႉၼၼ်ယူဝ်ႉ လႂ်လႄႈပဵၼ်ၸိူင်ႉၼၼ်ယူဝ်ႉ ၶမ်းပီႈႁဵတ်းၶေႃႈၵႂၢမ်း လိင်ႇလႄႈလႄႈလၢႆတၢင်း။ ၼႆႉၼႆႉ သင်ၽဵင်ႇၽၢႆႇႁွၼ် တွၼ်ႈၸႂ်ပီႈသူတႄႉ ၸွၼ်ႉမူႇမႂ်ႇ ယႂ်ႇပဵၼ်ၸၢတ်ႈၵွၼ်ႇၼႆႉ ၶမ်းႁၢင်ႈလီ ပီႈဢၼ်ၼေႃႈႁဝ်း ပႆႇမီးၵေႃႉတေၶၢင်း။ ပဵၼ်ၼၼ်ယူႇတႄႉၼႄႇ ပီႈဢိူၺ်း။ ပဵၼ်တႄႉ ၸွင်ႇလၢတ်ႈယဝ်ႉ ၼွင်ႉယိင်းၼႃႇ။ ၸၢႆးပီႈမၢႆသလၢင် ဝႆႉၸဵမ်မိူဝ်ႈႁဝ်း ပီႈယင်းတိုၵ်ႉ ဢၼ်လႆႈငိၼ်းသတၢင်ႇ ၺႃးၶမ်ႈမႃးတီႈ သဵင်ၼွင်ႉႁၵ်ႉပိူၼ်ႈ ပီႈမိူင်းၵႆ ႁဝ်းပီႈမၢႆဝႆႉႁဵတ်းၼႆ လွင်ႈတႄႉ တႄႉၼေႃႈ။ သူမ်ၽဵတ်ႈၶႃႈဢေႃႈ ပီႈဢိူၺ်း။ သင်ဝႃႈပေႃးသူတေပဵၼ် သေတၢင်းႁဝ်းလဝ်ႈၼၢင်း ပီႈဢိူၺ်းၼေႃႈ တူၺ်းလူၼ်ႉသဵၼ်ႈတၢင်း ယၢင်ႈႁဝ်းဢမ်ႇပိူင်ႇၵႆလွင်ႈ။ မီးတၢင်းလႂ်ၶႃႈ ပီႈ ဢိူၺ်း။ ပႂ်ႉထွမ်ႇၼႃႈ ၼွင်ႉၼႃႈ။ သင်ဝႃႈၸၢႆးပီႈဢွၼ်ႇၼွင်ႉပႆတႄႉ မိူၼ်ႁၢင်ႈတီႈလႅပ်ႈ ၵႃႈသီႇႁႃႈႁူၵ်းဝၼ်း။ ပီႈမႃးပႆၶႃႈလႃႇ ပီႈဢိူၺ်း။ ၸႂ်ႈ ပီႈၵေႃႈထွမ်ႇၼႆၼႃႇ။ ၼႆႉၼႆႉ တူၺ်းလူတၢင်းပႃႈ ပႃႈပႅၵ်ႇ ၽိူဝ်ႇပႅၵ်ႇမႆႉလၼ်ႇ ႁွင်ႉတမ်ဝူင်းၵုင်း သွႆႈလွႆလိူၵ်ႈၶိုၵ်ႉၸၼ်။ ၼၢင်းႁၢင်ႈလီပီႈၼေႃႈ ပေႃးဝႃႈတေသမ်ႉၸေႈၶီႈ ၶီႈမၢၵ်ႇပၼ်ႇ ၸၼ်ၼႅၼ်ႈႁွၼ်ႇ ႁွင်ႉယွၼ်းသဵၼ်ႈတၢင်း တႄႉၼၢင်းလီပီႈၼေႃႈ လၢႆဢမ်ႇသၢင်ႇတေႃႇ ၶွင်မိူဝ်ႈလဵဝ်တႄႉ ၶွင်ပိူဝ်ႈတၢင်းၵႂႃႇ မၼ်းယၢပ်ႇသုတ်းသၼ်ႇလွင်ႈတႄႉ တႄႉၼေႃႈ။ သူပ်းလီၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ၊ သူပ်းဢူၼ်ႈသဵင်ဢွၼ်ႇ ဢမ်ႇႁွၼ်ၸႂ်လမ်၊ သူပ်းလီသဵင်ဝၢၼ် ၶၢၼ်ၵမ်လႂ်ၵေႃႈလီထွမ်ႇ၊ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း၊ သူပ်းယဵၼ်ၵႂၢမ်းငႄႈ ပေႃႈမႄႈႁၵ်ႉတွၼ်ၸႂ်၊ သူပ်းၸၢင်ႈယေႃး ၶေႃႈၵိၼ်ဢိမ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ယွၼ်းၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ်ၵူႈမိူဝ်ႈၵူႈဝၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေလႆႈထွမ်ႇယိၼ်းၼမ်ႉၵႂၢမ်း ၵႂၢမ်းလူင် ၵႂၢမ်းလွင်ႈၶူင်း ဝေႃးႁႃႇရ ၵႂၢမ်းၵပ်းပျႃးၵေႃႈယဝ်ႉ ၵႂၢမ်းဝွၵ်း ၵႂၢမ်းဝၢၵ်ႈ ၵႂၢမ်းဢုပ်ႇသၢဝ်ၵေႃႈယဝ်ႉ ၵဵဝ်ႇလူၺ်ႈလွင်ႈၵႂၢမ်းလူင် ၵႂၢမ်းလွင်ႈၶူင်း ၵႂၢမ်းတႆးပၢၼ်ၵဝ်ႇ တေလႆႈထွမ်ႇယိၼ်းၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈတီႈၵူႈတၢင်း မႂ်ႇသုင်ထိုင် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းသိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ၵဵဝ်ႇလူၺ်ႈလွင်ႈၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်သေလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ပဵၼ်ၵႂၢမ်းဢွၵ်ႇၵႂၢမ်းၶႃႈ ပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၵႂၢမ်းပေႃႈၵႂၢမ်းမႄႈ တီႈမီးတၢင်းယဵၼ်ႇငႄႈ ယူႇၼႂ်းၵႄႈၵၢင် ဝႃႇၸႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈၼႆလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဝၼ်းတီႈႁွင်ႉပဵၼ်လူင်လၢင်ၵၢင်ၸႂ် မႃးလူၼ်ႉတွၼ်းသႅင်ထမ်း ၼွင်ႉမိူင်းၶႆႈ။ ၶႅၵ်ႇၶိင်ႇၶိင်ႇၶႃႈ တႃႇမိူဝ်ႈႁဝ်း တဝ်ႈတူၵ်းပွင်ထိုင် ၼွင်ႉယၢမ်းၼႆႉ။ မႃးယႃႇဝႆႉၸႂ် ၶႂ်ႈၶၢမ်ႇၼၼ်ႉၸူး ၸၢင်ႈႁၵ်ႉၶမ်းယၢမ်း ပီႈၵူၼ်းၼႃႇ လႄႇပျေႃႇမႃး ပျေႃႇမႃး။ ၸွင်ႇတေထိုၵ်းယႃႇ ပုၼ်ႈတႃႇပီႈၶႂ်ႈလၢတ်ႈၼႄၼေႃႈ၊ ယူႇသမ်ႉပဵၼ်ၸေႃႈ မၢၵ်ႇၵႃႈၸွမ် ၵိတ်ႇၶၼ်ၶွင်ၶိုၼ်းတူၼ်ႈႁိူၼ်း ၵေႃႈဢူႈၵူႈပဵၼ်သူၼွင်ႉမၼ်းၶႃႈ။ ယွၼ်းႁူႉၸၵ်းႁၵ်ႉၶမ်ႁၢင်ႈၼႆႉ ပီႈမီးၼင်ႇႁိုဝ်ၼိုင်ႈ ၸွၼ်ႈပိုင်ႈယွၼ်းထၢမ်ၼႆ တႄႉႁႃႉ ၼွင်ႉ ပေႃးၼၼ် ႁွမ်ၵဝ်ယိၼ်းဢဝ်လီလီ ၽၢင်သီမီးငဝ်း ႁဝ်းတူၺ်းႁူႉၵူၺ်းဝႃႈ ၵႅၼ်ႇမႅၼ်ႈၸပ်းၸႂ်။ မီးလွင်ႈလႂ်ၵေႃႈလီ ပီႈဢဝ်ပုၼ်ႈၽွၼ်း ၶႂ်ႈၵွၼ်းၵႃႈႁိူၼ်းႁူႉတိုၼ်ႇ ဢမ်ႇမႅၼ်ႈၶိုၼ်းၼႃႇ ၼႅင်ႇၸိူဝ်း။ သင်ဝႃႈ ထုၵ်ႇပဵၼ်ၵိၼ်လိမ်သိမ်းမႅတ်ႉတႄႉ ၵဵပ်းႁူမ်ႈယူႇၵူႈဢွၵ်ႇၸႂ် ၸွၵ်းၼွၵ်ႈၵိုင်ႇၵေႇ ၵိုင်ႇလႆႈယူႇဢွၼ်ႇ ၶၼ်တူၼ်ႈႁိူၼ်းဢွၼ်ႇ သူႇလိုၼ်း သူႇလိုၼ်း။ ပိူၼ်ႈလွင်ႈၶိူဝ်းၸိူဝ်ႉတႆးလႆႈမီးတီႈၼႆႈ သဵၼ်ႈတၢင်းဝႆႉဝၢင်း ၶိုၵ်ႉၵွၼ်ႇမိူင်း ယုမ်ႉထိုင်ၼွင်ႉတွင် ၶွင်မိူဝ်းတမ်းၸႂ် မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၶွင်မွင်ယၢမ်းမႅတ်ႈယဝ်ႉၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ မိူင်းတႆးမိူင်းၶႄႇၼႆႉ ၸပ်းလႅၼ်လိၼ်ၵူႈတီႈၵူႈတၢင်း တႃႇႁဝ်းၶႃႈ တေလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိုၼ်ၽေးၸႃႇၵ ပဵၼ်ၶူဝ်ငိုၼ်းႁၢဝ်ႈၶမ်း ၵၢႆႇပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉယဝ်ႉၼေႃႈ။ ၼႂ်းပၢင်ပွႆးပိၼ်ႇလၢႆး သင်ႇၵၢၼ်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပေႃးၼႃႇမ ၸိုဝ်ႈသဵင်ဝတ်ႉထုငိုၼ်း မႃးႁွတ်ႈၽႅဝ်ၵေႃႈ တေမႃးလူႇၽတ်းႁေႃးမဵတ်ႉတႃႇမင်ႇၵလႃႇပၼ် ၵူႈၼႃႇမ ၸိုဝ်ႈသဵင် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းတီႈလႆႈထွမ်ႇယိၼ်းၸွမ်းၵၼ်ၵႂႃႇ ပဵၼ်ၵႂၢမ်းတႆးပၢၼ်ၵဝ်ႇ ၸိုဝ်ႈဝႃႈ ၸၢႆးၸွၵ်ႇ ဢၢႆႈၸွၵ်ႇ ၵပ်းၼေႃႈ လႄႈ ၼွင်ႉႁွမ်ၼေႃႈ ႁွင်ႉဝၢၵ်ႈၵၼ်ဝႆႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းႁႅင်ပဵင်းလူင် ႁူႉၸၵ်းလီၶႃႈၼေႃႈ ၽူႈႁွင်ႉၵႂၢမ်းသွင်ၵေႃႉၼႆႉ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၼႃႈ တီႈလႆႈမႃးလွမ်မုၼ်တူၼ်ၸႂ်ပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈထွမ်ႇလႆႈယိၼ်း လႆႈလူလႆႈတူၺ်းၵၼ်ၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၸိူဝ်းၸႃႉလႆႈသျႄးပၼ် တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ၾဵတ်ႉပုၵ်ႉ ဢူဝ်ႇထွပ်ႉ ၵၼ်တေႃႇတေႃႇၶႃႈ။ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ လႄႈ တၢင်းလႅင်းၾဵတ်ႉပုၵ်ႉၶႃႈ ဢူဝ်ႇထွပ်ႉ FM 90.50 တၢင်းလႅင်းၾဵတ်ႉပုၵ်ႉ တႆးထႆး 198 10 သျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ပႃးပီႈၼွင်ႉႁဝ်းၶႃႈၼေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ဢမ်ႇဝႃႈပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႇ လွင်ႈၵျွၵ်ႉ လွင်ႈၵႃႉ ႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပီႈၸေး ဢယေးယႂ်ႇၼၼ်ႉၵေႃႈ ၽိင်ႈထုင်းတၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ တေလႆႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇယိၼ်း မေႃလူတူၺ်း သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ထီႉ 27 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်လွင်ႈ 2 ၶမ်ႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်ၵမ် ဢမ်ႇဝႃႈၵမ်မႂ်ႇၵမ်လွင်ႈ ၵေႃႈပွင်ႇဝႃႈပဵၼ်လိူၼ်ႁူၺ်ႇထီႉ 2 ပီႈၼွင်ႉတႆးႁဝ်းၶႃႈဢေႃႈ။ ယဝ်ႉၵေႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ပွၵ်ႉတႁူး ၵၢင်ၶိုၼ်းလႄႈၵၢင်ဝၼ်း ယႃႇႁူႉလႄႈပွၵ်ႉတႁူး ၵၢင်ဝၼ်းၼေႃႈ။ ၵၢင်ၶိုၼ်း ၵႂၢမ်းတႆးႁဝ်းၶႃႈႁွင်ႉဝႃႈ ပဵၼ်ယႃႇႁူႉ ပီႈၼွင်ႉႁဝ်းၶႃႈ။ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ။ ယဝ်ႉၵေႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း သွၵ်ႉၵျႃႇပႃႇ။ ပေႃးပဵၼ်လိူၼ်ၵမ်ၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်း ပွၵ်ႉတႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပေႃးပဵၼ်လိူၼ်ၵမ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈ တဵမ်ထူၼ်ႈ ၸေႉၸုင်ႇလႆႈလီၶႃႈ။ ၸိူဝ်းၸႃႉဢမ်ႇလီ တႄႇၸႃႉႁဵတ်းႁၢင်ႈသၢင်ႈပွင် ဝၼ်းမိူဝ်ႈၼႆႉတႄႉ မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်း လွင်ႈတႃႇတီႈတေဢွၵ်ႇၵႂႃႇၵႃႉမိူင်းၶၢႆ တၢင်းၼမ်ႉတၢင်းႁိူဝ်း တၢင်းၼမ်ႉတၢင်းႁိူဝ်းၼေႃႈ သွင်တၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတႄႇၸႃႉ ၵဵဝ်ႇၸႃးႁႅၵ်ႈ ထႆၼႃးသွမ်ႈၼႃး မိူဝ်ႈၼႆႉငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီတႄႇၸႃႉ ႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉ သိုဝ်ႉမႃမႃးလဵင်ႉ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ တႄႇၸႃႉၼုင်ႈၶူဝ်းလဵင်မႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းထိုၵ်ႇမႂ်ႇ ဝၼ်းမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈၵေႃႉတီႈမီးပိင်ႇၺႃႇၺၢၼ်ႇ မေႃၸၵ်းမေႃသၢၼ် သၢၼ်သၢတ်ႇ သၢၼ်ပဵတ်ႈ သၢၼ်ၵူၺ် သၢၼ်ပေႇ သၢၼ်ၵွင် သၢၼ်ၶႂၢႆး လႆႈလီၼႃႇၶႃႈ။ တႄႇၸႃႉသၢၼ်မိူဝ်ႈၼႆႉ မိူဝ်းၼႃႈဢဝ်ၵွင်ဢဝ်ႁူၺ်ႇၼၼ်ႉ ၵႂႃႇႁႆႈတီႈလႂ် ၵူၼ်းၵေႃႈၵိုၼ်းဢဝ်ပဵတ်ႈဢဝ်ၵူၺ်ဢၼ်ၼၼ်ႉ ဢဝ်ၵႂႃႇတူင်ႈၵႂႃႇတၵ်း ဢဝ်ၵႂႃႇႁၢပ်ႇၶၢႆၵႂႃႇတီႈလႂ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇ။ ၼၼ်ႉၼႃႇ မိူဝ်ႈၼႆႉ လွင်ႈတႄႇသၢၼ်ၶႅမ်ႉလီၼႃႇၼေႃႈ။ ၵွပ်ႈပိူဝ်ႈတၢင်းႁိူဝ်ႈႁိူင်းပိူင်းသႂ် ၽြႃးတီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႇ ႁူၵ်းႁူၵ်းပၼ်ၶိုၼ်ႈၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇတီႈၼင်ႇပၢတ်ႇ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတႄႇၸႃႉပွႆႇၵူႈပွႆႇႁိမ်လႄႈ ၸွင်ႇတွမ်ထၢင်ႇဢဝ်ငိုၼ်းၶမ်းပီႈၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ မိူဝ်ႈၼႆႉၶႅမ်ႉလီၼႃႇ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇ။ ပဵၼ်ၽွၼ်းလီတေႃႇၽူႈပွႆႇၵူႈပွႆႇႁိမ် ၸွႆႈထႅမ်ပၼ် ယဝ်ႉၵေႃႈတေႃႇၽူႈတီႈလႆႈယွၼ်းၵူႈယွၼ်းႁိမ်တေႃႇပိူၼ်ႈ ပဵၼ်ၽွၼ်းလီတင်းသွင်ၽၢႆႇ မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇဝူဝ်း လႆႈတၢင်းမဵတ်ႉတႃႇတေႃႇသိူဝ် တီႈသိူဝ်မဵတ်ႉတႃႇပၼ် ဢမ်ႇတိမ်းၺွပ်း ဢမ်ႇႁႅမ်ငႅၼ်းၵိၼ် မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ ဢမ်ႇလမ်းတီႉၵိၼ်ၺွပ်းၵိၼ်တေႃႇၼူ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းလႆႈၵူဝ်းၵႂၢႆႇ သၢႆမႁႃႇမဵတ်ႉတႃႇယႂ်ႇလူင် ၵိုၵ်းၼိူဝ်ႉၵိုၵ်းတူဝ်ႁဝ်းၶႃႈၼေႃႈ။ ႁဝ်းလႆႈပွႆႇၵူႈပွႆႇႁိမ်ၵႂႃႇ ငိုၼ်းၶမ်းၵေႃႈဢမ်ႇလႆႈၶိုၼ်းမႃးပဵၼ်ယၢၼ်သူႁဝ်း ဢမ်ႇလႆႈၶိုၼ်းမႃးႁႅမ်ငႅၼ်းတေႃႇႁဝ်း ဢမ်ႇႁႂ်ႈႁဝ်းလႆႈမေႃးမေးၵၼ် ဢမ်ႇႁႂ်ႈႁဝ်းၶႃႈလႆႈပႅတ်ႈပီႈပႅတ်ႈၼွင်ႉ ဢမ်ႇလႆႈမေႃးမေးၵၼ် ပဵၼ်ပုၼ်ႈၽွၼ်းလီၶႃႈ မိူဝ်ႈၼႆႉၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇ 6 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ဝၼ်းမိူဝ်ႈၼႆႉၶႃႈ ပဵၼ်ပုၼ်ႈၽွၼ်းလီဢေႃႈ။ ပၢႆပေႃးႁွင်ႉၶႂၼ် ၶႂၼ်ၵေႃႈမႃးၶႃႈ မိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး ပေႃးလွင်ႈၽုၵ်ႇသွမ်ႈၼၼ်ႉတႄႉ တႃႇဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇ မိူဝ်ႈၼႆႉၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈၶႃႈ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ၺႃးလၢႆတိၼ်လၢႆမိုဝ်း တႄႇၸႃႉႁဵတ်းႁႅၵ်ႈလွင်ႈလႂ်ၵေႃႈ ၸဵဝ်းယဝ်ႉ မီးၵေႃႉၼၼ်ႉၸွႆႈၵေႃႉၼႆႉထႅမ် ၵူၼ်းၸွႆႈထႅမ်မၼ်းၼမ် ပဵၼ်ၼင်ႇၼႆၶႃႈ။ ပၢႆပေႃးပဵၼ်ဝၼ်းၵုင်ႇယႂ်ႇ ၸိူဝ်းၸႃႉပဵၼ်ၽူႈဢုပ်ႉပိူင်ႇၵေႃႈယဝ်ႉ ၽူႈယႂ်ႇၵူၼ်းလူင်ၵေႃႈယဝ်ႉ ႁဝ်းပဵၼ်ၵူၼ်းတီႈမီးတၢင်းမဵတ်ႉတႃႇ ၵျိူၵ်ႈၸွႆႈထႅမ်ပၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၼင်ႇႁိုဝ်ၵုင်ႇၵုၼ်းမုၼ်ငဝ်းႁဝ်း တေလီတေယမ် တေမီးပဵၼ်ၽူႈမီးပႃႇရမီႇ ႁိူဝ်ႈႁိူင်းၵႂႃႇၼႃႈ။ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူႈၵႆႇတႆႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢႃႇၼႃႇဝႃႇသၼႃႇပႃႇရမီႇႁဝ်း တေႁိူဝ်ႈႁိူင်းတူဝ်ႈတွၼ်းၵႂႃႇၼႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ဝၼ်းမိူဝ်ႈၼႆႉၼေႃႈ။ ၸိူဝ်းၸႃႉလႆႈတေႃႉ ငိုၼ်းၶမ်း ပီႈၸေး ၶဝ်ႈႁိူၼ်းၶဝ်ႈယေး ၸူမ်းၸွမ်းဢေႃႈ။ မိူဝ်ႈၼႆႉပဵၼ်ဝၼ်းထုၼ်း ပဵၼ်ဝၼ်းမၼ်ႈဝၼ်းၵိုမ်း ၶိုၼ်ႈယႂ်ႇယဝ်ႉ ႁႂ်ႈမီးတၢင်းမၼ်ႈၵိုမ်းၵၼ် ၼင်ႇသၼ်ႇတၵၢင်ၸႂ် ဢလူဝ်ႇၽႂ်မၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ႁဝ်းၶႃႈတေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈလွင်ႈလႂ်ၵေႃႈယဝ်ႉ ဢမ်ႇဝႃႈတေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး သိုဝ်ႉပီႈၸေးၵႃႈၶၼ်တၢၼ်ႇ ၽူဝ်းယႂ်ႇလူင်ၵေႃႈယဝ်ႉ တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢမ်ႇဝႃႈတူဝ်ႁဝ်းလုၵ်ႈလၢင်းႁဝ်း လုၵ်ႈလၢင်းလုၵ်ႈလၢၼ် ဢဵၼ်းဢၢၼ်းတီႈတေၵႂႃႇ တေႁဵၼ်းလိၵ်ႈႁဵၼ်းလၢႆး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ဢမ်ႇဝႃႈပဵၼ်လွင်ႈပၢႆးမွၼ်း လွင်ႈတႅမ်ႈလွင်ႈႁေႃးၵေႃႈယဝ်ႉ ၸႃႉၸိူဝ်းၼႆႉ ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇၼႆႉ ပိူၼ်ႈတေလႆႈၼပ်ႉတွၵ်ႇ တွင်ႈထၢမ်တေႃႇၵေႃႉတီႈပိူၼ်ႈမီးပိင်ႇၺႃႇၺၢၼ်ႇ ၶႅၼ်ႇလူင်ႉလႅၼ်ႇ လွင်ႈလိူၼ်လွင်ႈလၢဝ် လွင်ႈလိူၼ်မႂ်ႇလိူၼ်လွင်ႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ ၵွပ်ႈပိူဝ်ႈဝႃႈ တၢင်းဢၢင်ႈဢၢၼ်း ယဵၼ်းဢၢၼ်းယိူင်းမၢႆႁဝ်း တေဢဝ်ၼႆႉၵႂႃႇ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇ ၶိုၼ်ႈယႂ်ႇယဝ်ႉ ၼင်ႇႁိုဝ်တေမီးတၢင်းမူၼ်ႈပျေႃႇသႃႇယႃႇသိူဝ်းၸႂ်လႄႈ တေမီးတၢင်းမၼ်ႈၵိုမ်း ၼၼ်ႉၶိူဝ်းတႆးႁဝ်း ထိုင်လႄႇၵၼ် ၼပ်ႉတွၵ်ႇတူၺ်းလိူၼ်လၢဝ်သေလႄႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဝၼ်းတၢင်းသုတ်း ႁႂ်ႈလႆႈဝၼ်းလီဝၼ်းမျၢတ်ႈဝၼ်းထုၼ်း လႆႈလိူၼ်ယဝ်ႉလႆႈဝူင်ႈ လႆႈဝူင်ႈယဝ်ႉလႆႈဝၼ်း လႆႈဝၼ်းယဝ်ႉလႆႈၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဝၼ်းတၢင်းသုတ်း။ ပေႃးလႆႈယဝ်ႉ လႆႈၵေႃႇတင်ႈပုၵ်းတင်ႈ ၺႃးဝၼ်းလီဝၼ်းထုၼ်းယဝ်ႉ ၶိင်ႇၵေႃႈၵွင်မွင်းၵေႃႈမျၢတ်ႈယဝ်ႉ ပီၵေႃႈလီ လိူၼ်ၵေႃႈလီ ဝူင်ႈၵေႃႈလီ ဝၼ်းၵေႃႈလီ ၶိင်ႇၼႃႇလီႇ ၵွင်မွင်းယၢမ်းၵေႃႈလီ ထုၼ်းမျၢတ်ႈယဝ်ႉ သေၶျွင်ႉသေၶျႃႇ ႁဵတ်းႁႅၵ်ႈယဝ်ႉ ၵမ်းၼၼ်ႉၵေႃႈ တေဢဝ်မိူဝ်းၽုၵ်ႈမိူဝ်းႁိုဝ်းၵႂႃႇ ဢၼႃႇၵၢတ်ႈၵႂႃႇ သိုပ်ႇႁဵတ်းၵႂႃႇ ၼၼ်ႉၵေႃႈ တေပၼ်တၢင်းၶိုၼ်ႈယႂ်ႇ တၢင်းမၼ်ႈၵိုမ်းၼႆလႄႈ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်ၼပ်ႉယမ်လိူၼ်လွင်ႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၢႆးပေႃးပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းပႅတ်ႈဝၼ်းမူၺ်ႉ ပီႈၼွင်ႉႁဝ်းၶႃႈၼေႃႈ ၸိူင်ႉၼင်ႇဝႃႈ လိူၼ်ၵမ်ပႅတ်ႈဝၼ်းၼႆႉႁင်ၼေႃႈ ပိူၼ်ႈၵေႃႈငိူင်ႉဝႄႈၶႃႈ။ ဝၼ်းပႅတ်ႈၵေႃႈ ပဵၼ်ဝၼ်းမႃႉၶမ်ႈၶွင်လိူၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်းၼေႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ပိူၼ်ႈၵေႃႈဢမ်ႇလႅၵ်ႈလၢႆႈဢႃႇၼႃႇ ဢမ်ႇဢၢပ်ႈဢႃႇၼႃႇတေႃႇၵၼ်လူး တၢင်းတီႈဢမ်ႇလီ ၸူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ပိူၼ်ႈၵေႃႈဢမ်ႇလႄႇၵၼ် ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆလူး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းလီဝၼ်းထုၼ်း ဢီႈသင်ၵူႈမဵဝ်းမဵဝ်းၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ႁူမ်ႈလူၺ်ႈလုၵ်ႈႁဵၼ်းၶႃႈႁဝ်း လႆႈၼပ်ႉတွၵ်ႇ ပေႃႉဢွၵ်ႇမႃးပဵၼ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼေႃႈ။ ပီၼႆႉဢွၵ်ႇပဵၼ်သွင်ၽႃႇသႃႇၶႃႈ လိၵ်ႈတႆးလႄႈလိၵ်ႈထႆးၼေႃႈ။ ၼႂ်းၶႄႇၵၢင်ဝဵင်းၵဵင်းမႆႇၵေႃႈ ပဵၼ်ၸဝ်ႈၶွင်လႆႈပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ယူႇတီႈဢၼ်ၼႆႉၶႃႈ ၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆးပေႃးၶိူဝ်းတႆးႁဝ်းၶႃႈ ၼႂ်းၼိုင်ႈလိူၼ်ၼႆႉ ပီၼိုင်ႈမီး 365 ဝၼ်းၼေႃႈ။ ယဝ်ႉၵေႃႈ လိူၼ်ၵေႃႈမီး 12 ႁူၺ်ႇ မိူၼ်ၼင်ႇၵူႈဝၢၼ်ႈၵူႈမိူင်း ၼႂ်းၵမ်ႇၽႃႇလေႃးၵၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းၼိုင်ႈလိူၼ် မိူၼ်ၼင်ႇလိူၼ်ၵမ်ၼႆႉ မၼ်းပႅတ်ႈ 2 ဝၼ်းၼေႃႈ။ ပုတ်ႉတႁူးလႄႈ သွၵ်ႉၵျႃႇ၊ သွၵ်ႉၵျႃႇလႄႈ ပုတ်ႉတႁူး၊ ပုတ်ႉလႄႈ သုၵ်း၊ သုၵ်းလႄႈ ပုတ်ႉ။ ပေႃးဝၼ်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၶိူဝ်းတႆးႁဝ်း ၼင်ႇပၢတ်ႈၼိုင်ႈ ပိူၼ်ႈႁႂ်ႈဝႄႈ ယႃႇပေတေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းပႅတ်ႈ ၶွင်လိူၼ်ၼၼ်ႉ ၶွင်ဝူင်ႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိူၼ်ၼႂ်းဝူင်ႈၼၼ်ႉ တေလႆႈပဵၼ်ဝၼ်းပႅတ်ႈ ပေႃးဢမ်ႇၼိုင်ႈဝၼ်းၵေႃႈ 2 ဝၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ပႅတ်ႈ တေၸႃႉႁဵတ်းႁႅၵ်ႈ ဢဝ်ဢီႈသင်လူင်းဢလၢင်းၵႂႃႇ မိူၼ်ၼင်ႇဢဝ်ပိုဝ်းပႅတ်ႈ ပီႈၼွင်ႉႁဝ်းၶႃႈ ဢဝ်ငိုၼ်းၵႂႃႇလူင်းဢလၢင်း ႁႅင်းၵေႃႈႁၢႆလၢႆပႅတ်ႈၶႃႈ။ ၵမ်းၵေႃႈလူႉ ၵမ်းၵေႃႈသုမ်း မီးဢမျၢတ်ႈၼမ်ႉတွၼ်းႁေပွၵ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီတႃႇၸိူဝ်ႉၶိူဝ်းတႆးႁဝ်းၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ၽိုၼ်ၽႄပျႃးၼႄ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈႁူပ်ႉထူပ်းသဵၼ်ႈတၢင်းပႆ သဵၼ်ႈတၢင်းႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢၼ်လႂ်တၢၼ်ႇလီ ၵျၢမ်ႇမႃႇၶတ်းၸႂ် ထၢပ်ႈထႅင်ႈပၼ်ထႅင်ႈ ဢၼ်လႂ်တၢၼ်ႇလီ ထုတ်ႇထူၺ်ႈထွၼ်ပႅတ်ႈ ဢၼ်လႂ်တၢၼ်ႇလီငိူင်ႉဝႄႈ ဢၼ်လႂ်တၢၼ်ႇလီသုတ်းၶဝ်ႈၸမ် ပေႃးၸိူင်ႉၼင်ႇၼၼ် ထိုင်လႆႈၶတ်းၸႂ်ပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းႁူင်းပွႆႇသဵင်ဝႃႈ တၢင်းဢွမ်လူမ်းဝႃႈ တၢင်းလႅင်းၾဵတ်ႉပုၵ်ႉဝႃႈ တၢင်းလႅင်းယူႇထုပ်ႉဝႃႈ ၸႃႉၸိူဝ်းၼႆႉ တီႈလႆႈသျႄးပၼ် ႁဝ်းၵေႃႈလႆႈၵုသူဝ်ႇၸွမ်းၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ ပဵၼ်တၢင်းၵျၢင်ႉလီၵမ်လီသေလႄႈ ၸိူဝ်းၸႃႉ လႆႈႁူပ်ႉထူပ်းထိုၵ်ႇၺႃးမႃး လႆႈၵျၢင်ႉၵမ်ၼပ်ႉယမ်ၸွမ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵေႃႈပွင်ႇၸႂ်လီၶႃႈ။ မီးႁိူၼ်းမီးယေး မီးပီႈၸေးၵၼ်ယဝ်ႉ ၽူဝ်လႄႈမေး မေးလႄႈၽူဝ်ၵေႃႈ ထုၵ်ႇမေႃပွၵ်ႈၵႂၢမ်းၵၼ် ၶိုၼ်ႈယႂ်ႇမၼ်ႈၵိုမ်းၵၼ် ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈမီးတၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇ ၸိုၼ်ႈၶၢဝ်သႂ် လႆႈလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႇ ၵုင်ႇၵွမ်ႈၼွမ်းဝႆႈ သူးတွင်းတိူင်ႇယဝ်ႉ ဢၵျူဝ်းဢမျၢတ်ႈ ၼမ်ႉတွၼ်းလႆႈမျၢတ်ႈ လႆႈထွၵ်ႈမျွၵ်ႈပၼ် ၽူႈလႆႈမီးတၢင်းသတ်ႉထႃးၼၼ်ႉၵေႃႈ မိူဝ်ႈလဵဝ်ၵေႃႈ မီးႁိူၼ်းမီးယေး မီးပီႈၸေးၵၼ် ၶမ်းၵေႃႈလႆႈသႂ်ႇ လူတ်ႉၵေႃႈမီးလၢႆၵၼ်း ၸႃႉၸိူဝ်းၼႆႉ ၵွပ်ႈသင် ၵွပ်ႈပိူဝ်ႈတၢင်းသတ်ႉထႃးႁဝ်း ၼပ်ႉယမ်ၵႂႃႇယဝ်ႉ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ၽႂ်ဢမ်ႇလႆႈတုၵ်ႉၶ တူၵ်းၶီတူၵ်းယၢပ်ႇတၢင်းမႆႈ ၵွပ်ႈပိူဝ်ႈႁဝ်း ႁဝ်းၵေႃႈလီၼပ်ႉယမ်ၵူဝ်းၵႂၢႆႇ ပီႈၼွင်ႉႁဝ်းၶႃႈ။ တၢင်းၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇ ၸႃႉၸိူဝ်းၼႆႉ မၼ်းယူႇတီႈဢလၢင်းၵုသူဝ်ႇၵဝ်ႇၶွင်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉပဵၼ်ၵူၼ်းမိူၵ်ႈၵူၼ်းလိူင်ႇ မီးတၢင်းသတ်ႉထႃး တႃႇတီႈတေလႆႈမႃးထူပ်းထိုၵ်ႇၵေႃႈယၢပ်ႇဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈသူးတွင်းတိူင်ႇယူႇတႃႇသေႇ ႁႂ်ႈလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ပၢၼ်ပဵၼ်ၵူၼ်း ႁႂ်ႈႁူပ်ႉထူပ်းၺႃးသြႃႇသမႃးတီႈလီလီၼေႃႈ တၢင်းၵျၢင်ႉလီၵမ်လီၼေႃႈ ၼႃႈၵၢၼ်တီႈလီၼေႃႈ ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီၼေႃႈ ပိူၼ်ႈၵေႃႈလႆႈမႃးႁူပ်ႉထူပ်းထိုၵ်ႇၶႃႈ။ ႁူပ်ႉထူပ်းထိုၵ်ႇယဝ်ႉၵေႃႈ ပိူၼ်ႈလႆႈပူႇၸေႃႇၶွင်တႄႉတႄႉမႃးၵူဝ်းၵႂၢႆႇတႆႈ မိူဝ်ႈလဵဝ်ၵေႃႈ ပဵၼ်ဢၼ်လႆႈယူႇလီမၢၵ်ႈမီးၵၼ်ၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ၵွပ်ႈပိူဝ်ႈဝႃႈ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ ၼပ်ႉယမ်ၵူဝ်းၵႂၢႆႇ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်မႃး ႁူဝ်ပွင်းပီၵေႃႈ လၢႆပၢၵ်ႇလၢႆႁဵင်ပီမိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ထိုင်လႆႈဢဝ်မႃးၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ႁႂ်ႈလႆႈၼပ်ႉယမ် ပူႇၸေႃႇၵူဝ်းၵႂၢႆႇၶွင်တႄႉတႄႉၵၼ်ၶႃႈ။ ယဝ်ႉပၢၼ်ပေႃႈပီႈၼွင်ႉလမ်းပုၼ်း ၸွင်ႇႁၼ်ၶႃႈ မိူဝ်ႈလဵဝ်ပဵၼ်ၸဝ်ႈၶွင်သူၼ်မၢၵ်ႇၶေႃးလိင်း ႁႃႈသူၼ်ဢေႃႈ ပေႃႈၸေးလေး ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵွပ်ႈဢီႈသင်ၵေႃႈ ဝူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးတေလၢတ်ႈၼမ်ၵေႃႈ ၵူဝ်ဝႃႈပဵၼ်ၵူၼ်းလူမ်းလူင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တူၺ်းဢဝ်လႃႈ ပီႈၼွင်ႉလမ်းပုၼ်း ပၢၼ်ပေႃႈ ပိူၼ်ႈလႆႈႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်း ၼႂ်းၵၢၼ်ပွႆးပၢင် ပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ၵူႈပီပီၶႃႈ။ ပိူၼ်ႈၵႂႃႇပူႇၸေႃႇၶွင်တႄႉတႄႉ ႁူမ်ႁွမ်းပွင်တီႈ ဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉ တႃႇၼပႃႇရမီႇ ၼႂ်းပၢၼ်ၵူၼ်းဢၼ်ဝႃႈၼၼ်ႉ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸၢမ်း ၵွပ်ႈပိူဝ်ႈဝႃႈ ၵုသူဝ်ႇလႄႈဢၵုသူဝ်ႇၼၼ်ႉ ၸွမ်းတူဝ်ႁဝ်းယူႇတႃႇသေႇ။ ဢမ်ႇဝႃႈႁဝ်းပဵၼ်ၵူၼ်း ႁဝ်းပဵၼ်ၽီ ႁဝ်းပဵၼ်သၢင်ၵေႃႈယဝ်ႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ငိုၼ်းလႄႈပိတ်ႉၸေး ၵူႈသမ်ႇၵူႈလွင်ႈ တၢင်းႁၢင်ႈလီၵေႃႈယဝ်ႉ တၢင်းလဝ်းၵေႃႈယဝ်ႉ ငိုၼ်းၶမ်းႁၢင်ႈလီတၢၼ်ႇ ငိုၼ်းၶမ်းၼမ်လိူင်ႇတၢၼ်ႇလႂ်ၵေႃႈယဝ်ႉ တၢင်းႁၢင်ႈလီႁၢင်ႈလီတၢၼ်ႇလႂ်ၵေႃႈယဝ်ႉ ၸၢမ်ႇလႆႈၸႂ်ႉလႆႈၼႂ်းမိူင်းၵူၼ်း ၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ ပေႃးႁဝ်းလႆႈသၢင်ႈပႃႇရမီႇဝႆႉ ႁဝ်းတၵ်းတေလႆႈၸၢမ်း တႄႇဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈတႅင် မိူၼ်ၼင်ႇပီႈၼွင်ႉတၢင်းမိူင်းၽၢင် မိူၼ်ၼင်ႇပီႈၼွင်ႉမႄႈႁွင်ႈသွၼ် ပီႈၼွင်ႉမႄႈသၢႆ ပီႈၼွင်ႉတၢင်းမႄႈဢၢႆ ပီႈၼွင်ႉၵဵင်းႁၢႆး ဝဵင်းပႃႇပဝ်ႇ ပိူၼ်ႈႁူမ်ၵိၼ်ႁူမ်လူႇႁူမ်လွင်ႈပွင်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ။ မိူဝ်ႈလဵဝ် ပိူၼ်ႈၵေႃႈယူႇၼႂ်းၵႄႈၵၢင် ၵႂႃႇတၢင်းလႂ်ၵေႃႈ မီးၶဝ်ႈမီးၽၵ်း လႆႈၵိၼ်လႆႈယမ်ႉ လႆႈပွင်ၵၢၼ်လီ ၵွင်းမူးၵုသူဝ်ႇၶႃႈ။ တၢင်းၵိၼ်တၢင်းၼုင်ႈ တၢင်းဝႆတၢင်းၵႂႃႇတၢင်းပႆ မႆႈယၢပ်ႇၵိၼ်းယဝ်ႉၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈလႆႈသၢင်ႈတႃႇၼပႃႇရမီႇၸွမ်းၵၼ်မႃး။ မၢင်ၵေႃႉၵေႃႈ ပေႃးလႆႈ 6 ပီဢေႃႈ ပေႃႈၸေးလေး၊ 7 ပီဢေႃႈ ပေႃႈၸေးလေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶူးဝႃးၸဝ်ႈႁဝ်းၶႃႈ ထိုင်လႆႈမဵတ်ႉတႃႇမင်ႇၵလႃႇ ႁႂ်ႈၶႃႈႁဝ်းလႆႈမႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈသၢင်ႈတႃႇၼပႃႇရမီႇၸွမ်းၵၼ် ၼမ်ၼမ်ဢေႇဢေႇ ဢဝ်ၵမ်ႉၸေႇတၼႃႇပဵၼ်လႆႈ ဢဝ်ငိုၼ်းၶမ်း ဢဝ်ငိုၼ်းၼေႃႈ သႂ်ႇၼႂ်းထူင်ထွင်း ပိၵ်ႉႁႂ်ႈလီလီသေလႄႈ ၵႂႃႇႁူမ်ႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် ၶွင်တႄႉတႄႉ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉဝဵင်းလမ်းပုၼ်းၼေႃႈ ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပူႇၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ၵိၼ်ႁူမ်လူႇႁူမ်လွင်ႈပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၵေႃႈလႆႈ၊ ဢမ်ႇၼၼ် တီႈၵႂႃႇတီႈတူင်ႇဝဵင်း ၸႄႈဝဵင်းႁွတ်ႇ ၸႄႈတွၼ်ႈၵဵင်းမႂ်ႇၵေႃႈလႆႈ၊ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ။ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း သႅင်ၵႃႇၽီႁဝ်းၶႃႈ ဢမ်ႇလႆႈၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈတေမူၼ်ႉမႄးသႅင်ပိူၼ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၼၼ် တေၵႂႃႇတီႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၵေႃႈလႆႈၼေႃႈ။ ၶၢမ်ႈလွႆဢိၼ်းထၼူၼ်းၵႂႃႇဢိတ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈသႅင်ၼွင်ႉၼၢင်းလႅင် ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင် တီႈပိူၼ်ႈထၢႆႇဢေႇၵသၢၼ် တီႈပိူၼ်ႈၵူးၵွပ်ႇလိၵ်ႈၼၼ်ႉၶႃႈ။ သႅင်ၼွင်ႉၼၢင်းလႅင် ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေဢဝ်ၸူႉတုမ်ပွင်လေႃးၵၼ် တင်းမူတ်းတင်းသဵင်ႈသေလႄႈ ဢဝ်ၵႂႃႇလူႇၵႂႃႇၵၢပ်ႈၵႂႃႇဢၢပ်ႇတီႈၵျွင်း ၽုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ပီႈၼွင်ႉတႆးႁဝ်း တေပဵၼ်လိူၼ်သၢမ်လွင်ႈ 8 ၶမ်ႈၶႃႈ။ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ တေယၢတ်ႇၼမ်ႉၶႂၢမ်းတဝ်ႈ ယၢတ်ႇၼမ်ႉမၢႆတၢၼ်း ဝၼ်းၼၼ်ႉၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႉၸွတ်ႇၵူႈၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပီႈၸႄႈဝုတ်ႉထုငိုၼ်းလႆႈ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄးၼၼ်ႉထႅင်ႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ယႅၵ်ႉႁႅၼ်တူၺ်းႁူင်းသဝ်လဵၵ်း ႁူင်းပွႆႇသဵင်ၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထုငိုၼ်းလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉမိူင်းၽၢင် ပီႈၼွင်ႉၶျႆးပရႃႇၵၢၼ် ႁူမ်ႈႁွမ်းပွင်ဝႆႉ ဢဝ်ပေႃႈၸေးလေး ဢၼုမေႃးတၼႃႇသႃႇထုၸွမ်းၶႃႈ။ ၼႃႇမၸိုဝ်ႈသဵင် ဝုတ်ႉထုငိုၼ်း မႃးႁွတ်ႈၽႅဝ်ၵေႃႈ တေမႃးလူႇမဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ၼေႃႈ။ တႅမ်ႈလိၵ်ႈတႆးၵေႃႈလႆႈ လိၵ်ႈထႆးၵေႃႈလႆႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇလႆႈ။ ၸဝ်ႈတႃႇၼပဵၼ်ၽႂ် လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈၼႄႇ လူႇပၼ်ၽူႈလႆႈတၢႆသဵင်ႈၵၢမ်ႇသုတ်းမုၼ်ၵႂႃႇၼႄႇ ပူႇႁဝ်းၼၢႆးႁဝ်းၼႄႇ ၽူႈမီးၵုင်ႇမီးမုၼ်တေႃႇႁဝ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 ၵၢင်ၶမ်ႈမႃး ႁဝ်းၵေႃႈယၢတ်ႇၼမ်ႉ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ထႅင်ႈပၢတ်ႈၼိုင်ႈၶႃႈ။ ၶျႆးပရႃႇၵၢၼ်မိူင်းၽၢင် ပုၵ်ႉၸွတ်ႇၵူႈၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပီႈၸႄႈဝုတ်ႉထုငိုၼ်းလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မႄႈဢၢႆးတႃႈတွၼ်း ဝဵင်းဝၢႆးၵေႃႈ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတႃႇပေႃႇ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆမိူင်းၼႃႉ မႃးတီႈမိူင်းငၢႆးၼေႃႈ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ တီႈသႅင်ၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ထူင်ၾႃႉ ပေႃးလုၵ်ႉၵဵင်းလႃႈပူၼ်ႉ ၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင် သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃးလုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးလုၵ်ႉဢၼ်ၼႆႉၶႃႈ ၵဵင်းလၢဝ် ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းလႄႈ ၶိူင်ႈၸႂ်ႉၾႆး ၵူႈသမ်ႇၵူႈလွင်ႈၼၼ်ႉၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းမိူင်းပၢဝ်ႉ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶိုင်ပွင်ပၼ်ယဝ်ႉၶႃႈ ႁူမ်ႈလူၺ်ႈၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉၼႂ်းဝဵင်း ဝဵင်းႁႅင်ဢေႃႈ ႁူမ်ႈႁွမ်းပွင် ပုၵ်ႉၸွတ်ႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈဝၢၼ်ႈပႃႇၽႆႇ တီႈသႅင်ႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃးထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူၵေႃႈ တီႈႁိူၼ်းမႄႈထဝ်ႈသႅင်ဢေႃႈ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဢမ်ႇၼၼ်ၵေႃႈ ႁူမ်ႈႁွမ်းပွင်ယဝ်ႉၵေႃႈ ပွင်ႇလႅင်းတၢင်းမၢႆၽူင်းၶဝ် ပေႃႈၸေးလေးၵေႃႈလႆႈၼေႃႈ။ ႁူမ်ႈႁွမ်းပွင်ဝႆႉတီႈၼၼ်ႈယဝ်ႉဢေႃႈ တီႈၼႆႈယဝ်ႉဢေႃႈ။ သႃႇထု ဢၼုမေႃးတၼႃႇၸွမ်းၶႃႈ။ မိူၼ်ၼင်ႇတၢင်းပဵင်းလူင်လၵ်းတႅင်ႇ ပုၵ်ႉၸွတ်ႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈႁွမ်းပွင်လႆႈတီႈသႅင်ၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တေၵႂႃႇသႅင်ၸိၼ်ႇၸႅင်ႇၸေႇ ႁႂ်ႈၵႂႃႇၼႃႈၽၢႆႇတၢင်းဢွၵ်ႇ ၽၵ်းတူပိူၼ်ႈၽုၺ်ႇၼႃႈၽၢႆႇတၢင်းဢွၵ်ႇၼေႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵႂႃႇ ဢူဝ်ႈ ပိူၼ်ႈပိၵ်ႉသႅင် ပေႃႈၸေးလေး ၵွပ်ႈပိူဝ်ႈဝႃႈ မၼ်းၶဝ်ႈလႆႈသွင်ၽၢႆႇၼေႃႈ ႁႂ်ႈႁဝ်းၶႃႈၶဝ်ႈၽၢႆႇၼႃႈတၢင်းဢွၵ်ႇၼၼ်ႉၶႃႈ တီႈသႅင်ၸိၼ်ႇၸႅင်ႇၸေႇ တီႈဝၢၼ်ႈၼိူဝ်လွႆ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈၵမ်ႉတီႈ ယွၼ်းမႃးသပ်းလႅင်းၼႄပၼ်ထႅင်ႈ။ ပၢႆဢမ်ႇပေႃးၸိူဝ်းၸႃႉ တေလဵင်ႉၸဝ်ႈတီႈၸဝ်ႈတၢင်း ဢွၵ်ႇတႃႈပႆတၢင်းၵႆ တေၸႃႉလူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ်တီႈသဝ်းဝႃႈ တေသိုဝ်ႉလူတ်ႉလႃးၵႃးၶီႇဝႃႈ ၸႃႉၸိူဝ်းၼႆႉ ၵမ်ႉတေမႃးသပ်းလႅင်းၼႄပၼ်ထႅင်ႈၶႃႈ။ ယွမ်းလွမ်မုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းၶွင်ၸၢႆးသၢင်ႇသေႃး ထႅင်ႈပုၵ်ႈၼိုင်ႈသေလႄႈ သျႄးပၼ်ၼမ်ၼမ် ၵမ်ႉမႃးႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ တွင်းဝႃႈ ၵမ်းလႆႈငိၼ်းမၢႆၸၢမ်း တွင်းလႄႈယၢမ်းၽွင်း ၵေႃႈပဵၼ်ပီႈတႄႉ သမ်ႉတွမ်ပႅၼ် သၢႆၶေႃႈၵႂၢမ်းသၢဝ်ၼႃႇ။ သွင်ဝႃႈ ၼွင်ႉဢွၼ်ႇပီႈၼၼ်ႉ တီႈသေၶႃႈၵေႃႈ ၵၼ်ယၢဝ်းဢၼ် ၶၢမ်ႈၼွင်ႉတွင်းၵွၼ်ႇလူးၼႃႇ ၼူၼ်းၼူၼ်းၶၢဝ်။ ၶၢမ်ႈမႃး ၼွင်ႉဢိူၺ်း ပီႈယိၼ်း ပႆမၢႆမႃးတၢမ်း ၶေႃႈၵႂၢမ်းပီႈ ပျႃးသူၵႆႇၼိုင်ႈ ၸိုင်ဝႃႈၼႆၵေႃႈ ၶမ်ႈၼေႃႈ တေလၢတ်ႈလႅင်း မႅင်ႇသႅင်လိုၼ်း။ ၼွင်ႉဢိူၺ်း ပီႈၵေႃႈလီယူႇ ၸူမ်းမႃးယူႇ ၵူၼ်းသူၺ်ႇၵူၼ်းသႅင် ၼွင်ႉယိင်းပီႈဢမ်ႇသၢမ် တၵ်းလႆႈမီးၶေႃႈၵႂၢမ်း ၵႅမ်လႅင်းၶိုၼ်း။ လိုၼ်းၼႃႈလီယဝ်ႉ ၸူမ်းယဝ်ႉ ပေႃးၼွင်ႉႁၢမ်းလႆႈမီး ၵေႃႈပွင်ႁွင်ႈႁိူၼ်းယူႇမၼ်းယႃႇ ပေႃးပီႈႁဝ်းၶႂ်ႈၸူဝ်းႁဝ်း ၼွင်ႉၼၢင်းပီႈဢွၵ်ႇၵႂႃႇ မိူဝ်းႁွတ်ႈမိူင်းၵၢင် မိူဝ်းႁွတ်ႈမိူင်းၵၢင် ၼွင်ႉၼေႃႈ။ ၸွင်ႇဝႃႈ ၼွင်ႉဢိူၺ်း ပေႃးၼွင်ႉၵေႃႈ ႁၵ်ႉသေ တၢင်းႁဝ်းလဝ်ႈၼၢင်းဢိူၺ်း ပီႈတေၸၵ်းဢဝ်လႅဝ်းလီပၢႆမၢင် ၼွင်ႉၵေႃႈၸၵ်းဢဝ်ထူင်ၶၢင် ယွႆႈပွင်လူင်းႁိူၼ်းၼႂ်းၶမ်းပၢင်ဢိူၺ်း ပီႈႁဝ်းယၢၼ်ၼေႃႈ ႁၵ်ႉၼေႃႈ။ ဝၼ်းၶမ်ႈတႅမ်ႇၼွင်ႉတေမႅတ်ႉတေႃး သၽေႃးၶဝ်ၸေႃႇလႄႈမၢဝ်ႇၸၢႆး ပီႈပဵၼ်လုၵ်ႈပုၼ်ႈၽၢၼ် ယၢၼ်ႁိုဝ် ယၢမ်းမိူဝ်ႈလဵဝ်ၼႆႉ တႅမ်ႇပွၵ်ႈၼွင်ႉဢိူၺ်းၼႃႈ။ ၼွင်ႉဢိူၺ်း ပီႈတၵ်းတေၸူဝ်ႈ ၼွင်ႉဢွၼ်ႇပီႈ ယဵပ်ႇယၢင်ႈၼႃႈႁၢင်ႈ လတ်းၶဝ်ႈၸွမ်းၶၢင်ႈ ၵေႃႈမႆႉႁူၵ်းသၢင်ႇ။ ၼၢင်းဢိူၺ်း မိူဝ်းႁွတ်ႈမိူင်းမူႇပၢတ်ႇပၢင် သင်ယွၼ်းပီႈမႂ်ႇ ၸႅမ်ႈဢွၼ်ႇၼွင်ႉၼၢင်းပႆၼႆၼႆ။ ပေႃးၼႆ တၢင်းသူတၢင်းႁဝ်းၼႃႇ လဝ်ႈၼၢင်း ပၼ်ပၢင်လူမ်းၶဝ်ၼႃႇ ပေႃးၼွင်ႉပီႈတၵ်းဢဝ်တိၼ်ပႆၸွမ်းႁဝ်း လဝ်ႈၼၢင်းဢိူၺ်း ပီႈပေႃးတၢၼ်ႇလီ ယုၵ်ႉဝၢင်းယၢင်ႈၸွမ်းမႃးၵၼ်ယဝ်ႉ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်ႈၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၵူႈၸဝ်ႈၵူႈပႃးႁဝ်းၶႃႈ တီႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ်လႄႈ သျႄးပၼ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၸွႆႈၵၼ်သိုပ်ႇသၢၼ် တႄႇဢဝ်ငဝ်ႈတေႃႇထိုင်ပၢႆၶႃႈၼေႃႈ။ ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်းလိူၼ်ၵမ်လွင်ႈ လိူဝ်သေမီးဝၼ်းမိူဝ်ႈၼႆႉ ၸၼေႇဝၼ်းသဝ် တီႈ 27 ၼေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 28 ဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ၵျႃႇသပတေး ဝၼ်းၽတ်း တီႈ 1 လႆႈလီၶႃႈ တႃႇသိုဝ်ႉလူတ်ႉလႃးၵႃးၶီႇၼေႃႈ။ ၶၢႆႉတီႈယူႇတီႈၵိၼ်ၵေႃႈ ပဵၼ်ဝၼ်းၸၼေႇ ဝၼ်းသဝ် မိူဝ်ႈၼႆႉၵေႃႈ ၶၢႆႉၵၼ်ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး မီးတၼင်းၼူၺ်ႇ ဝၼ်းတိတ်ႉ တီႈ 28 မိူဝ်ႈၽုၵ်ႈၵေႃႈလႆႈ ဢင်ႇၵႃႇဝၼ်းၵၢၼ်း တီႈ 30 ယဝ်ႉၵေႃႈ ၵျႃႇသပတေး ဝၼ်းၽတ်း တီႈ 1။ ၼႆႉ ၶႃႈယူႇတီႈယူႇတီႈၵိၼ်လႄႈ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈလီၼႃႇ ၼႂ်းသီႇလုၵ်ႈဝၼ်းၼႆႉၼေႃႈ။ ဝၼ်းထီႉ 27 ဝၼ်းထီႉ 28 မိူဝ်ႈၼႆႉၵေႃႈ လဵင်ႉၵၼ်ၵႂႃႇယဝ်ႉ လၢႆတီႈလၢႆတၢင်း။ ဢၢင်ႇၵႃႇထီႉ 30 ၵျႃႇသပတေး ဝၼ်းၽတ်းထီႉ 1 ၼႂ်းဝၼ်းတႄႇငဝ်ႈၶဝ်ႈ ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်လွင်ႈ 7 ၶမ်ႈၶႃႈ။ ဝၼ်းၼၼ်ႉၼေႃႈ ၵျႃႇသပတေး ဝၼ်းၽတ်းထီႉ 1 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ်ၵမ် ပဵၼ်လိူၼ်ၵူပ်ႉ ပဵၼ်လိူၼ်ႁူဝ်ထီႉ 2 တေၵႂႃႇလပ်းၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 9 ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်လိူၼ်ၵမ်လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႈ လိူၼ်ၵိၵ်ႈလပ်းၵူပ်ႉၶႃႈ။ တေၵႂႃႇလပ်းဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 9 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တေပဵၼ်လိူၼ်ၵမ်လပ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ မိူဝ်ႈၽုၵ်ႈ ပိူၼ်ႈတေၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈၸၼ် ႁူၺ်ႈၶႆႉ သၼ်ၵွင်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼၼ်ႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇ ၸွမ်းၵၼ်လႆႈ တီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵၢၼ်သၢင်ႈတႃႇၼပႃႇရမီႇ လူႇၵပ်းဢၢပ်ႈ ႁူမ်ႈႁွမ်းပွင် ၵမ်ႉထွၵ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈလႆႈဝႃႈ တိုၵ်ႉမီးမႃး မိူဝ်ႈၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈ။ မိူၼ်ၼင်ႇ ၵၢပ်ႈပၢၼ်ပုတ်ႉထၵေႃးတမ ၽြႃးၸဝ်ႈႁဝ်းၶႃႈ ၵေႃႈလႆႈမီးသထေးလူင်ၶႃႈ မႁႃႇသထေးလူင် တင်းၵဝ်ႈၵေႃႉ တီႈပိူၼ်ႈလႆႈတႅမ်ႈၸိုဝ်ႈဝႆႉ မၵ်းမၼ်ႈဝႆႉယူႇၼႂ်းသိုၵ်းပိုၼ်း ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈလူႇၵပ်းဢၢပ်ႈ ၵမ်ႉထွၵ်ႈပုတ်ႉထသႃႇသၼႃႇယူႇတႃႇသေႇ ၵွပ်ႈပိူဝ်ႈဝႃႈ လွင်ႈတႃႇၼပႃႇရမီႇၽွၼ်းလီၼၼ်ႉ ႁဝ်းတေလႆႈၸႂ်ႉတေလႆႈၸၢမ်း ဢမ်ႇဝႃႈၵူႈၸၢတ်ႈၵူႈပၢၼ် ႁဝ်းပဵၼ်ၵူၼ်းၵေႃႈယဝ်ႉ ပဵၼ်တေႇဝတႃႇၵေႃႈယဝ်ႉ လႆႈပဵၼ်ၽီ လႆႈပဵၼ်သၢင်ၵေႃႈယဝ်ႉ ႁဝ်းတၵ်းတေလႆႈၸၢမ်းၵုသူဝ်ႇၽွၼ်းလီ တီႈႁဝ်းလႆႈသၢင်ႈဝႆႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇ မႁႃႇသထေးလူင်တင်းၵဝ်ႈၵေႃႉ ဢၼ်မီးမႁႃႇသထေးလူင် ထၼၼ်းၶျႆးဝႃႈ မႁႃႇသထေးလူင် ယတ်ႉသဝႃႈ မႁႃႇသထေးလူင် သုမၼဝႃႈ မႁႃႇသထေးလူင် ၸတိသၸ်ႉၸဝႃႈ မႁႃႇသထေးလူင် ဢၼႃႇတပိၼ်ႇတိၵဝႃႈ မႁႃႇသထေးလူင် မိၼ်ႇတၵဝႃႈ မႁႃႇသထေးလူင် ၸေႃးတိၵဝႃႈ မႁႃႇသထေးလူင် သုမင်ႇၶလဝႃႈ မႁႃႇသထေးလူင် တီႈပဵၼ်မႁႃႇဢုပႃႇသိၵႃႇ ၼၢင်းဝိသႃႇၶႃႇ ၼႆႉ ပိူၼ်ႈၵမ်ႉထွၵ်ႈ လူလွမ်လုၵ်ႈလႃး လူလွမ်လုမ်းလႃး ပုတ်ႉထသႃႇသၼႃႇယူႇတႃႇသေႇ ပဵၼ်ပုၼ်ႈၽွၼ်းလီၶႃႈ။ ၸၢတ်ႈလႂ်ပၢၼ်လႂ် ပိူၼ်ႈၵေႃႈလႆႈၸၢမ်း ပၢႆဢမ်ႇပေႃးငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းပိူၼ်ႈၼႆႉ ဢမ်ႇႁူင်ႉဢမ်ႇႁၢႆ ဢမ်ႇဝဝ်းဢမ်ႇမွတ်ႇဢမ်ႇမွင်ၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈပိူၼ်ႈပွင်ၵၢၼ်လီ ၵွင်းမူးၵုသူဝ်ႇ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈထီႇၼၢမ်ႇတၢၼ်ႇၼႄႇ တေဢမ်ႇလႆႈၶီႈထီႇၼၢမ်ႇတၢၼ်ႇၼႄႇ တေဢမ်ႇလႆႈပဵၼ်ၵူၼ်းၸႂ်လမ်ၸႂ်ပိတ်းၸႂ်ပွတ်းငၢႆႈၼႄႇ။ တႃႇၼဢၼ်ဝႃႈၼၼ်ႉ ႁူႉၸၵ်းၸႃႇၵ ၸႅၵ်ႇမႅင်ႇၽႄလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဵတ်းႁႂ်ႈႁဝ်းၼႆႉ တေလႆႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေၼမ်လႄႈ ပၢႆဢမ်ႇပေႃးႁဝ်းၶႃႈ ၵႂႃႇၸႃႇၵ တီႈပၢင်ပွႆးၶူးဝႃးၸဝ်ႈႁဝ်းၶႃႈ ဢၽိၶျႆးၶၢဝ်ပီ သြႃႇလီသြႃႇမျၢတ်ႈၸဝ်ႈႁဝ်း လႆႈလွၼ်ႉၵႂႃႇလႆႈ 47 ပီ ပီၼႆႉ ၶၢပ်ႈႁၢင်ႈတူဝ်ၶိင်းၸဝ်ႈႁဝ်းၶႃႈ ဢမ်ႇတူႈဢမ်ႇလၢၼ်ႈ ဢမ်ႇတူႈဢမ်ႇၼဝ်ႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇ တီႈႁဝ်းၸႃႇၵၼႆႉ မီးတင်းၵူၼ်းၵူႈၸိူဝ်ႉၶိူဝ်းၵူႈၽႃႇသႃႇ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပိူၼ်ႈလႆႈၵိၼ်လႆႈသုင်း ဢလူဝ်ႇလူဝ်ႇ ႁဝ်းၵေႃႈပဵၼ်ဢၼ်ၵိၼ်ၼပ်ႉႁၼ်ၸႂ်ၼႃႇ တီႈႁဝ်းလႆႈၸႃႇၵပၼ်ပိူၼ်ႈ တီႈႁဝ်းလႆႈလူႇၵပ်းဢၢပ်ႈဝႆႉၼႂ်းသႃႇသၼႃႇ ပႃးထႅင်ႈဝတ်ႉထုငိုၼ်း တီႈလႆႈလူႇတူၼ်ႈငိုၼ်းၸွမ်းၵၼ်။ ၶုၵ်းၸႂ်လႆႈၶႂ်ႈၸႂ်ထိုင်ၵေႃႈ ႁူမ်ႈႁွမ်းပွင် တၼ်းၶိုတ်းယူႇၼေႃႈ။ ဢဝ်ဝတ်ႉထုငိုၼ်းသႂ်ႇထူင်ထွင်ႈ ပိၵ်ႉႁႂ်ႈလီလီ တႅမ်ႈၸိုဝ်ႈၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇသေလႄႈ လူႇၵပ်းဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈၼႄႇ လူႇၵပ်းဢၢပ်ႈပၼ်ၽႂ်လႂ်ၵေႃႈ တႅမ်ႈမႃးပႃး ပိၵ်ႉထူင်ထွင်ႈႁႂ်ႈလီလီ ယုၵ်ႉၶိုၼ်ႈသူးတွင်းတိူင်ႇ တေႃႇၼႃႈၶဵင်ႇၽြႃးၼႂ်းႁိူၼ်းသေလႄႈ ဢဝ်မႃးႁူမ်ႈႁွမ်းပွင်လႆႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၵေႃႈ ၵႂႃႇတီႈမႂ်ႇ ၵႂႃႇတီႈလဵၼ်ႇႁႃႈၸၵ်းသၢၼ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး လုၵ်ႉတၢင်းၵၢတ်ႇလူင်ဝဵင်းၵဵင်းႁၢႆးမႃး မႃးၸွမ်းသဵၼ်ႈတၢင်းဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇသၢမ်ထႅၵ်ႈ ႁိူၼ်းဢုတ်ႇသၢမ်ထၢပ်ႈၼၼ်ႉၼေႃႈ။ တီႈပိူၼ်ႈၶၢႆလူင်ၶၢႆပဵတ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပေႃးတၢင်းၼွၵ်ႈဝဵင်း တၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းဢလူတ်ႇႁိူၼ်းတႅၵ်ႇသီလႅင်လႅင်ၼၼ်ႉ မိူဝ်ႈလဵဝ်ပိူၼ်ႈႁွင်ႉသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၸၼေႇဝၼ်းသဝ် တူဝ်ႁဝ်းလုၵ်ႈလၢင်းႁဝ်းၼႆႉၸႃႉ ၸိူဝ်းၼႆႉၼေႃႈ တေသိုဝ်ႉလူတ်ႉလႃးၵႃးၶီႇဝႃႈ ထူင်ပႅၵ်ႉတိုၵ်းပႅၵ်ႉဝႃႈ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇဝၼ်းသဝ်ဝႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇ ၸႂ်ႉသီၶဵဝ်လႄႈ ပိူၵ်ႇမၢၵ်ႇၸွၵ်ႇ ၵူၺ်းၼႃႇ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်ႇ ၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တေႁွမ်ပွင်ပိတ်ႉၸေးငိုၼ်းၶမ်းၼမ်လိူင်ႇလႆႈ လႄႉၵၼ်ၸႂ်ႉသုင်းသွင်ႇ ၸႂ်ႉသီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်ၸႂ်ႉသုင်းသွင်ႇ ၸႂ်ႉသီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ ပၢႆပေႃးၼမ်ႉၵၢမ်ႇၶဵဝ်ႈၸႃႇတႃႇဝႃႇသၼႃႇ ၵူၼ်းဝၼ်းၸၼေႇဝၼ်းသဝ် သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႉၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုတ်ႉတႁူး ၵၢင်ၶိုၼ်းယႃႇႁူႉ သိုဝ်ႉဝၼ်းပုတ်ႉတႁူးၼၼ်ႉၼႃႇ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ယဝ်ႉၵေႃႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ၵူၼ်းဝၼ်းၸၼေႇဝၼ်းသဝ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်းၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်းတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇၶႃႈ ဝၼ်းတိတ်ႉတီႈ 28 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဢေႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႇၼၢၼ်ႇ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉတႆႈ ဢဝ်ၸူၵ်ႈဢဝ်လၢပ်ႈ ပေႃးၸေးလေး တေတႆႈလႆႈဝၼ်းလႂ်ဢေႃႈ။ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼိူဝ်တေလႆတေၼွင်းမႃး ၽႆးၸပ်းတဵၼ်းတႆႈ ၼႂ်းဝၼ်းဢၢင်ႇၵႃႇတီႈ 30 ဝၼ်းၵျႃႇသပတေး ဝၼ်းၽတ်းတီႈ 1 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇ တီႈတွင်ႈထၢမ်ၵၼ် ထိုင်ယဝ်ႉၶႃႈ တီႈမိူင်းၵွၵ်ႇ ၵုင်းထဵပ်ႈ တီႈပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်းၼေႃႈ။ ၽႂ်ဢိတ်းၼိုင်ႈၶႃႈ ပေႃးသဵင်ႈယဝ်ႉၵေႃႈသဵင်ႈ။ ပီၼႆႉဢွၵ်ႇပဵၼ်သွင်ၽႃႇသႃႇ လိၵ်ႈတႆးလႄႈလိၵ်ႈထႆးၼေႃႈ။ ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇဢေႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ပုၵ်ႈၸွတ်ႇတီႈၼၼ်ႈ ႁူမ်ႇႁွမ်းပွင်လႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅတ်ႈၵတိင်ႇတႆးပၢၼ်ၵဝ်ႇ လႆႈမီးတီႈမႄႈပႃႈဝၼ်းၼႃး။ ၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၼေႃႈ။ မိူဝ်ႈၽုၵ်ႈ တီႈဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ၶႃႈဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ပဵၼ်ႁူဝ်ပူဝ်ႇၵေႃႈယဝ်ႉ ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်းလႄႈ လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇတေႃႇၵၼ် ဢမ်ႇလီႁဵတ်းၶႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈ။ မိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ။ မိူဝ်ႈၽုၵ်ႈ ပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၸႃႉတေႇၼႃႈႁိူၼ်းတႃယေး သွင်ႇမင်ႇၵလႃႇၵူပ်ႉၵူႈ ယႃႇပေႁဵတ်း ပေႃးဢမ်ႇၶႂ်ႈတုၵ်ႉၶၼေႃႈ။ ပေႃးၶႂ်ႈတုၵ်ႉၶၵေႃႈ ႁဵတ်းၵႂႃႇလႃႈ ၵႂႃႇၶိုၼ်ႈပႂ်ႉပိူၼ်ႈၺႃးပိူၼ်ႈပေႉၵိၼ်ယူႇတႃႇသေႇ ဢမ်ႇလႆႈၵိၼ် ဢမ်ႇလႆႈၼုင်ႈ ဢမ်ႇလႆႈဝႆ ဢမ်ႇလႆႈၵႂႃႇ ဢမ်ႇလႆႈပႆ ဢမ်ႇလႆႈႁဵတ်းႁၢင်ႈႁဵတ်းၽၢင် ၼၼ်ႉၼေႃႈ။ ပေႃးၺႃးဝၼ်း ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ႁဵတ်းႁႂ်ႈၼၢင်းယိင်းၼႃႇ ပဵၼ်ၵူၼ်းၶၢၼ်ၸႂ်တုၵ်ႉၶ ဢမ်ႇလႆႈႁၢမ်ႈ ဢမ်ႇလႆႈသီး။ ၵူၺ်းၼႃႇ ၸႃႉၸိူဝ်းၼႆႉ ပဵၼ်ၽွၼ်းလီလႄႈ လႆႈမွၵ်ႇလၢတ်ႈပၼ်ၵႃႈၼၼ်ႉၵူၺ်း။ ငိူင်ႉလႆႈငိူင်ႉ ဝႄႈလႆႈဝႄႈ ယိူၼ်ႉလႆႈယိူၼ်ႉ မၼ်းၵေႃႈတေပဵၼ်ပုၼ်ႈၽွၼ်းလီ တႃႇပၢၼ်ပဵၼ်ၵူၼ်းႁဝ်း ႁဝ်းဢမ်ႇတေလႆႈတုၵ်ႉၶယၢပ်ႇၵိၼ်းၼေႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ ဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီ သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ်ၵေႃႈ ၸဝ်ႈၶွင်သူၼ်ယႃႈလႅင်ၼေႃႈ ပီႈၼွင်ႉလၢင်းၶိူဝ်းဝႃႈ ပီႈၼွင်ႉတၢင်းမိူင်းပၢဝ်ႉဝႃႈ ပီႈၼွင်ႉတၢင်းမႄႈသၢႆဝႃႈ ၸႃႉၸိူဝ်းၼႆႉ တေၽုၵ်ႇတေသွမ်း တေသႂ်ႇၽုၼ်ႇသႂ်ႇပုၺ် ၸႃႉၸိူဝ်းၼႆႉ လွင်ႈသူၼ်ယႃႈလႅင် ၶႅမ်ႉၼႃႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၽုၵ်ႈ ဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၶႅမ်ႉလီၼႃႇၶႃႈ။ တေၸႃႉၵႃႉၶၢႆ ၶူဝ်းၵုၼ်ႇ ၽုၺ်ႇသႅင်ႇ ၶႂၢၵ်ႈ တင်းမၢၵ်ႈမီးၵေႃႈ လီၼႃႇဢေႃႈ။ တၢင်းႁိူင်း ပိူင်းသႂ်ႇၽႃႉ တီႈသႅင်ၶိတ်ႉတူၵ်း သႂ်ႇၼင် ပၢတ်ႈသွင်ပႃး။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်း သႂ်ႇၼင် ပၢတ်ႈ 11 ၸိုဝ်ႈဝႃႈ မႁတ်ႉထၼေႃးယၢမ်း။ လူင်းမိုဝ်းႁဵတ်းယဝ်ႉ တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး။ ပၢႆပေႃးဝၼ်းမိူဝ်ႈၽုၵ်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼိတ်ႉတီႈၼိပ်ႉမိုဝ်းၵေႃႈ လႆႈလီဢေႃႈ။ တႃႇတေႃႇငိုၼ်းၶမ်း ပီႈၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်း တဵင်ႈ 12 ၼႃႇရီႇ။ ယဝ်ႉၵေႃႈ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ဝၼ်းၽုၵ်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ တၢင်းမိူင်းတႆး ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႇႁွမ်းပွင်လႆႈ တီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉလၢႆးၶႃႈ မိူင်းၵိုင် ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ၵပ်းသိုပ်ႇတီႈလၢင်းၶိူဝ်းၼေႃႈ။ ပေႃးယူႇတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မိူင်းပၼ်ႇ ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉဢေႃႈ။ ၵဵင်းတွင်း ၵႃလိ ၶုၼ်ႁိင်းၵေႃႈ ၵႂႃႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်း သႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်း လႃႈသဵဝ်ႈ တၢင်ႉယၢၼ်း မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၵပ်းသိုပ်ႇတီႈလၢင်းၶိူဝ်းၵေႃႈလႆႈ ဢမ်ႇၼၼ် တီႈတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ၼမ်ၼမ်သေလႄႈ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တိုင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မႃးၼၼ်ႉ ၸဵဝ်းလႆႈႁူပ်ႉထူပ်းထိုၵ်ႇသေလႄႈ ၵၢင်ၸႂ်ၵျိူၵ်ႈ ၵုသူဝ်ႇၽွၼ်းလီ ႁႂ်ႈလႆႈၸၢမ်း တၢင်းယူႇလီမၢၵ်ႈမီး ပီႈၸေးငိုၼ်းၶမ်းၼမ်လိူင်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ။